မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၵႆႈသူင်ႇပၼ်တႆးၵေႃႉ ၵႂႃႇၵမ်းယဝ်ႉ ၶဝ်ဝႃႈဢမ်ႇလႆႈႁပ်ႉ ၶဝ်ဝႃႈ။ ၶိုၼ်းယွၼ်းမႃးထႅင်ႈၵမ်းၼိုင်ႈ ယွၼ်းမႃးထႅင်ႈၵေႃႈ တေလႆႈဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၵႆႈၸိူဝ်းဢၢၼ်ႇၺႃးၵေႃႈ လႆႈဝႃႈဢၢၼ်ႇသွင်ပႅၼ်ႇၼႃႇ။ ၵမ်းၼႆႉသမ်ႉ တႆးၵေႃႉယွၼ်းမႃးထႅင်ႈ မိူဝ်ႈၵႆႈၼႆႉ ၶဝ်ဢမ်ႇလႆႈဢၢၼ်ႇၼႆၶႃႈဝႃႈ ၶဝ်ဢမ်ႇလႆႈယိၼ်းၼႆၶႃႈဝႃႈ ၶဝ်ဢမ်ႇလႆႈယိၼ်းၼႆ ၶိုၼ်းယွၼ်းမႃးႁႂ်ႈလုင်းသြႃႇဢၢၼ်ႇထႅင်ႈပႅၼ်ႇ။ ဢၼ်ၼႆႉပဵၼ်ပွၵ်ႈထီႉသွင်ဢေႃႈၶႃႈ ဢၢၼ်ႇပွၵ်ႈထီႉသွင် ဢေႃႈၶႃႈ။ တီႈယွၼ်းမႃးဝႃႈ ၶႂ်ႈလႆႈၵႃႇထႃႇမဵတ်ႉတႃႇလီ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈ တႆးၵေႃႉယွၼ်းမႃး ၶႃႈသြႃႇၶူးမိူင်းလီ ယွၼ်းဢၶႂၢင်ႉဢၢၼ်ႇထႅင်ႈပႅၼ်ႇၼိုင်ႈၶႃႈ ဢၢၼ်ႇထႅင်ႈၵမ်းၶႃႈၼေႃႈ။ မိူဝ်ႈၵႆႈၵေႃႈ ဢၢၼ်ႇၵႂႃႇၵမ်းၼိုင်ႈ ၶဝ်ဢမ်ႇလႆႈယိၼ်းၶႃႈဝႃႈ မိူဝ်ႈၵႆႈ။ ၵမ်းၼႆႉသမ်ႉတေဢၢၼ်ႇပၼ် ႁႂ်ႈၶဝ်လႆႈဢဝ်ၵႂႃႇထွမ်ႇၵူႈဝၼ်းၵူႈဝၼ်းၼႃႇ။ ၶဝ်ၶႂ်ႈလႆႈ ၶဝ်ယူႇၵႆၵၼ်တင်းလုင်းသြႃႇ လုင်းသြႃႇၵေႃႈလႆႈၶိုၼ်းႁေႃးပၼ်ထႅင်ႈပႅၼ်ႇၼိုင်ႈ။ ၵႃႇထႃႇမဵတ်ႉတႃႇလီၶႃႈၼေႃႈ။ ၵႃႇထႃႇမဵတ်ႉတႃႇလီၼႆၶႃႈ။ ၵႃႇထႃႇမဵတ်ႉတႃႇလီၼႆႉ လွတ်ႈသႂ်ႇၼႂ်းၼမ်ႉသေသုၵ်ႈၼႃႈၵေႃႈလႆႈ၊ လွတ်ႈသႂ်ႇၼႂ်းပႅင်ႈ ဢဝ်တႃးၼႃႈတႃးတႃၵေႃႈလႆႈ၊ ဢဝ်ပဝ်ႇၼမ်ႉႁွမ်သႂ်ႇတီႈတူဝ်ၵေႃႈလႆႈ၊ ပဝ်ႇၶူဝ်းလဵင်းသေၼုင်ႈၵေႃႈလႆႈ၊ ပဝ်ႇၼမ်ႉသေဢၢပ်ႇၵေႃႈလႆႈ၊ ပဝ်ႇၼမ်ႉသေၵိၼ်ၵေႃႈလႆႈၶႃႈ။ ပဵၼ်ၵႃႇထႃႇမဵတ်ႉတႃႇလီၶႃႈဢေႃႈ။ ဝႃႈပဵၼ်ၵႃႇထႃႇမဵတ်ႉတႃႇလီၶႃႈၼေႃႈ။ မီးၼႂ်းပပ်ႉ ႁူဝ်ၸႂ်ပိတၵၢတ်ႈၶႃႈၼႃႇ၊ ပပ်ႉႁူဝ်ၸႂ်ပိတၵၢတ်ႈ။ ႁူဝ်ၸႂ်ပိတၵၢတ်ႈ ဢၼ်လုင်းသြႃႇၶၢႆၼၼ်ႉ လုင်းသြႃႇဝႃႈ ပေႃးၽႂ်လႆႈလူႇၼႆ ယူႇလီၵိၼ်ဝၢၼ်ၼႃႇ။ ပေႃးၵူၼ်းယူႇဢမ်ႇလီၼႆ ပေႃးမႃးလူႇၼႆ ယူႇလီၵိၼ်ဝၢၼ်ၵူႈၵေႃႉၶႃႈဢေႃႈ။ ႁၢႆၵူႈၵေႃႉၶႃႈၼႃႇ။ ယေႃးၵႃႇ ပေႃးပဵၼ်ဝူတ်ႈပဵၼ်ဝဵၼ်းၼႆၼႃႇ ပေႃးပဵၼ်ဝူတ်ႈပဵၼ်ဝဵၼ်းၵေႃႈ ႁၢႆၼၼ်ႉၼႃႇ။ ပေႃးမီးဝူတ်ႈမီးဝဵၼ်းတႄႉ ႁၢႆၶႃႈၼႃႇ။ ပေႃးပဵၼ်ယေႃးၵႃႇ ဢၼ်ပိူၼ်ႈႁွင်ႉဝႃႈၼႃႇ ဢၼ်ပဵၼ်ၼႂ်းၼိူဝ်ႉၼႂ်းလိူတ်ႈၼၼ်ႉတႄႉ ထႅင်ႈမဵဝ်းၵႃႈ။ ၵူၺ်းၵႃႈ ပေႃးပဵၼ်ယေႃးၵႃႇ ဢၼ်မႃးတင်းဝူတ်ႈတင်းဝဵၼ်းၼၼ်ႉတႄႉ မႃးၸွမ်းဝူတ်ႈၸွမ်းတၢမ်ႇၼၼ်ႉတႄႉ ႁၢႆ။ ႁႄႉၵေႃႈလႆႈပေႇဝူတ်ႈပေႇတၢမ်ႇ ႁႄႉၵေႃႈလႆႈၶျၢမ်းသႃႇ ယူႇလီၵိၼ်ဝၢၼ်ၶိုၼ်းၶႃႈဢေႃႈ။ တၢၼ်ႇတၢႆၵေႃႈ မၼ်းတၢႆၼႃႇ။ ၵူၼ်းတီႈလွတ်ႈတၢႆၵေႃႈ ၼမ်ၼႆဢေႃႈၶႃႈၼႃႇ။ ႁူဝ်ၸႂ်ပိတၵၢတ်ႈၼႆႉ ပေႃးလႆႈလူႇၼႆႉလီၼႃႇ။ ပိတၵၢတ်ႈသၢမ်ၵွင်ၼႆႉ ပဵၼ်လိၵ်ႈတႆးႁဝ်းၶႃႈၼေႃႈ။ ပႃႇလိၵေႃႈပႃး ဢၼၵ်ႈၵေႃႈပႃး ၵမ်းလဵဝ်ၶႃႈ။ ဢေႃႈၶႃႈ တေဢၢၼ်ႇၵႃႇထႃႇ ဢၼ်တႆးၵေႃႉယွၼ်းမႃးႁႂ်ႈၵွၼ်ႇၼႃႇ။ ၶဝ်ပိုတ်ႇထွမ်ႇဢဝ်ၶႃႈ။ မဵတ်ႉတႃႇႁေႃးပၼ်ၶဝ်ၵမ်း ဝႃႈ ၼမေႃးတသ်သ သၢမ်ၵမ်းၶႃႈၼႃႇ။ ၼမေႃးတသ်သ ဝႃႈသၢမ်ၵမ်း။ ပေႃးဝႃႈ ၼမေႃးတသ်သ ၵေႃႈ လွတ်ႈဢၼ်ၼႆႉၶႃႈ။ ပုတ်ႉထမဵတ်ႉတႃႇ ၸိတ်ႉတံ မမ ပုတ်ႉထ ပုတ်ႉထႃႇၼုၽႃႇဝေႇၼ ထမ်ႇမမဵတ်ႉတႃႇ ၸိတ်ႉတံ မမ ထမ်ႇမ ထမ်ႇမႃႇၼုၽႃႇဝေႇၼ သင်ႇၶမဵတ်ႉတႃႇ ၸိတ်ႉတံ မမ သင်ႇၶ သင်ႇၶႃႇၼုၽႃႇဝေႇၼ။ တေဝႃႈသၢမ်ပႅၼ်ႇၶႃႈ။ ပုတ်ႉထမဵတ်ႉတႃႇ ၸိတ်ႉတံ မမ ပုတ်ႉထ ပုတ်ႉထႃႇၼုၽႃႇဝေႇၼ ထမ်ႇမမဵတ်ႉတႃႇ ၸိတ်ႉတံ မမ ထမ်ႇမ ထမ်ႇမႃႇၼုၽႃႇဝေႇၼ သင်ႇၶမဵတ်ႉတႃႇ ၸိတ်ႉတံ မမ သင်ႇၶ သင်ႇၶႃႇၼုၽႃႇဝေႇၼ။ ထႅင်ႈပႅၼ်ႇၶႃႈ။ ပုတ်ႉထမဵတ်ႉတႃႇ ၸိတ်ႉတံ မမ ပုတ်ႉထ ပုတ်ႉထႃႇၼုၽႃႇဝေႇၼ ထမ်ႇမမဵတ်ႉတႃႇ ၸိတ်ႉတံ မမ ထမ်ႇမ ထမ်ႇမႃႇၼုၽႃႇဝေႇၼ သင်ႇၶမဵတ်ႉတႃႇ ၸိတ်ႉတံ မမ သင်ႇၶ သင်ႇၶႃႇၼုၽႃႇဝေႇၼ။ ၼႆၶႃႈ ပဵၼ်ၵႃႇထႃႇမဵတ်ႉတႃႇ ပဝ်ႇသႂ်ႇၼမ်ႉသုၵ်ႈၼႃႈၵေႃႈ မဵတ်ႉတႃႇလီ၊ ပဝ်ႇသႂ်ႇပႅင်ႈ တႃးၼႃႈတႃးၵႅမ်ႈၵေႃႈ ပဵၼ်ဢၸုၼ်းလီ၊ ပဝ်ႇသႂ်ႇၼမ်ႉႁွမ် သိတ်ႇတီႈၶူဝ်းလဵင်းၵေႃႈ ပဵၼ်မဵတ်ႉတႃႇလီ၊ ပဝ်ႇၶူဝ်းပဝ်ႇလဵင်းသေၼုင်ႈၵေႃႈ မဵတ်ႉတႃႇလီ၊ ပဝ်ႇတၢင်းၵိၼ်တၢင်းယမ်ႉသေၵိၼ်ၵေႃႈ မဵတ်ႉတႃႇလီ၊ ပဝ်ႇၼမ်ႉသေၵိၼ်ၵေႃႈ ပဵၼ်ၼမ်ႉမဵတ်ႉတႃႇလီ၊ ပဝ်ႇၼမ်ႉလၢင်ႉၼႃႈၵေႃႈ မဵတ်ႉတႃႇလီၼႃႇ။ ပေႃးတိုၼ်ႇမႃး လွတ်ႈၼမေႃးတသ်သ သၢမ်ၵမ်း၊ ပေႃးၼမေႃးတသ်သ သၢမ်ၵမ်း မႃးၵေႃႈ လွတ်ႈၵႃႇထႃႇၼႆႉ သၢမ်ပႅၼ်ႇၵေႃႈလႆႈ ၸဵတ်းပႅၼ်ႇၵေႃႈလႆႈ ၵဝ်ႈပႅၼ်ႇၵေႃႈလႆႈၶႃႈ။ ပဵၼ်ၵႃႇထႃႇမဵတ်ႉတႃႇၶႃႈၼႃႇ။ မဵတ်ႉတႃႇ ၵမ်းၼႆႉသမ်ႉ ႁူဝ်ၸႂ်ပိတၵၢတ်ႈၼႃႇ၊ ႁူဝ်ၸႂ်ပိတၵၢတ်ႈ ႁူဝ်ၸႂ်ပိတၵၢတ်ႈၼႆႉ မၼ်းငၢႆႈငၢႆႈၵူၺ်းၶႃႈၼႃႇ။ ဢုင်ႇ ၼမေႃး ပုတ်ႉထႃႇယ။ ဢုင်ႇ ၼမေႃး ပုတ်ႉထႃႇယ။ ဢုင်ႇ ၼမေႃး ပုတ်ႉထႃႇယ ဝႃႈၼႆၵူၺ်း။ ဝႃႈတိၵ်းတိၵ်းၵူၺ်း ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ဝႃႈတိၵ်းတိၵ်းၵူၺ်းၼႃႇ။ ပဵၼ်ၵႃႇထႃႇလီၼႃႇ ႁူဝ်ၸႂ်ပိတၵၢတ်ႈဢၼ်ၼႆႉ။ ၵမ်းၼႆႉသမ်ႉ ဢၼ်တီႈယွၼ်းမႃးဝႃႈ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄးၼႆၶႃႈၼေႃႈ။ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄးၼႃႇ။ ၼႂ်းသိုၵ်းပိုၼ်းၼႆႉ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်မိူၼ်ၵၼ်ၶႃႈ။ ၼႂ်းသိုၵ်းပိုၼ်းဝႃႈ မိူဝ်ႈၵွၼ်ႇၼႆႉ ၵူၼ်းၼႆႉ မၼ်းပႆႇႁူႉၸၵ်းရႁၢၼ်းၼႃႇ။ မိူဝ်ႈၼၼ်ႉ သႃႇသၼႃႇပႆႇႁိူင်းၼႆၶႃႈ။ ပေႃးၸဝ်ႈရႁၢၼ်းၶဝ်ၵေႃႈ တုင်းသွမ်းၼႆႉၼႃႇ ပိူၼ်ႈဢဝ်မၢၵ်ႇႁိၼ်ထိုမ်ႈဢႃႉ၊ ပိူၼ်ႈဢဝ်မၢၵ်ႇႁိၼ်ထိုမ်ႈ ဢမ်ႇလႆႈတုင်းသွမ်းၵေႃႈ ဢမ်ႇလႆႈၶဝ်ႈသွမ်းမႃး။ ရႁၢၼ်းၶဝ်ၸဝ်ႈ မႃးလဝ်ႈလၢတ်ႈ ၽြႃးပဵၼ်ၸဝ်ႈဝႃႈ ဢမ်ႇလႆႈၶဝ်ႈသွမ်းၶႃႈ၊ မီးၵူၼ်းဢဝ်မၢၵ်ႇႁိၼ်ထိုမ်ႈၶႃႈဢေႃႈ။ ပိူၼ်ႈဢဝ်မၢၵ်ႇႁိၼ်လမ်းထိုမ်ႈ။ ၽြႃးပဵၼ်ၸဝ်ႈ ၸင်ႇမဵတ်ႉတႃႇသွၼ်ပၼ်ၵႃႇထႃႇၼႆႉ ၼႆၶႃႈဝႃႈ။ ယဝ်ႉၵေႃႈ ရႁၢၼ်းၸဝ်ႈၶဝ်ၵေႃႈ လွတ်ႈၵႃႇထႃႇၽႃႇဝၼႃႇ လွတ်ႈတိၵ်းတိၵ်း။ ပေႃးၵႂႃႇတုင်းသွမ်းၼႆႉ ပိူၼ်ႈၵေႃႈ ႁၵ်ႉႁူမ်ၸူမ်းတွၼ်ႈ ပႂ်ႉလွင်းသွမ်း ပေႃးၸႅၼ်ႇပဵၼ်ထႅဝ်ပဵၼ်ထႅဝ် မီးၵူၼ်းလွင်းသွမ်း လႆႈသွမ်း လႆႈၶဝ်ႈသွမ်းၵူႈဝၼ်းၼႆၶႃႈဢေႃႈ။ ၸၢမ်းထွမ်ႇတူၺ်းၶႃႈၼေႃႈ။ ပေႃးၽႂ်ၶႂ်ႈဢဝ်ၵႂႃႇလွတ်ႈၵေႃႈ ႁဝ်းပဵၼ်လုၵ်ႈလဵင်ႉပိူၼ်ႈၵေႃႈ ပေႃႈလဵင်ႉဢမ်ႇသႄႉဢမ်ႇၼႄး၊ ႁဝ်းယူႇၸွမ်းၽႂ် ပိူၼ်ႈၵေႃႈဢမ်ႇသႄႉဢမ်ႇၼႄး၊ ႁဝ်းႁဵတ်းၵၢၼ်သင်ၵေႃႈ ပိူၼ်ႈဢမ်ႇသႄႉဢမ်ႇၼႄး၊ ႁဝ်းယူႇတီႈလႂ် ႁဝ်းႁဵတ်းၵၢၼ်သင်ၵေႃႈ ပိူၼ်ႈဢမ်ႇသႄႉဢမ်ႇၼႄး၊ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄးၼႆၶႃႈၼႃႇ။ ထွမ်ႇဝႆႉၶႃႈၼေႃႈ။ ပေႃးၶႂ်ႈတႅမ်ႈၵေႃႈတႅမ်ႈဝႆႉ၊ ပေႃးၶႂ်ႈထွမ်ႇၵေႃႈထွမ်ႇဢဝ်။ ဢဝ်ၵႂႃႇလွတ်ႈၶႃႈလႃႈ၊ ဢဝ်လွတ်ႈႁႂ်ႈ လုင်းသြႃႇၵေႃႈလွတ်ႈဢဝ်ၶႃႈ။ ပေႃးပဵၼ်သြႃႇၼႆႉ သြႃႇၶဝ်ဢဝ်ႁဵတ်းဢၢင်းႁႂ်ႈတႆႈၼမ်ႉမၼ်းၶႃႈ၊ ၸႂ်ပၢၵ်ႇပႅတ်ႇ။ ပေႃးပဵၼ်သြႃႇၼႆႉ ပိူၼ်ႈဢဝ်ႁဵတ်းဢၢင်းႁႂ်ႈတႆႈၼမ်ႉမၼ်း၊ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄးၼႆႉၼႃႇ၊ ပိူၼ်ႈၶျႃႉႁဵတ်းလွၵ်းဢၢင်းႁႂ်ႈတႆႈ။ မၢင်ၵေႃႉၵေႃႈ ဢဝ်ပဝ်ႇတဵၼ်းၵေႃႈမီး၊ မၢင်ၵေႃႉဢဝ်ႁဵတ်းဢၢင်းႁႂ်ႈတႆႈၼမ်ႉမၼ်းၵေႃႈမီး။ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄးၼႆၶႃႈၼေႃႈ။ ၼႆၶႃႈ ထွမ်ႇတူၺ်းၶႃႈၼေႃႈ၊ ငၢႆႈငၢႆႈၵူၺ်းၶႃႈ။ ၼယၼ်ႇတိၸ မႁႃႇဝိရႃႇ သတ်ႉတမေႇၼ တထႃႇၵတႃႇ ထမ်ႇမေႇၼ ၼိယမႃႇၼၼင်ႇ ၵႃႇဢုသုယႃႇ ဝိၸႃႇၼထင်ႇ။ ထႅမ် ထွမ်ႇလႆႈထႅင်ႈၶႃႈၼေႃႈ။ ဝႃႈလၢႆလၢႆပႅၼ်ႇၼႃႇ၊ ဝႃႈသၢမ်ပႅၼ်ႇၵေႃႈလႆႈ၊ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈၼႃႇ၊ ဝႃႈတိၵ်းတိၵ်းၵေႃႈလႆႈၼႃႇ။ ပိူၼ်ႈဢမ်ႇသႄႉဢမ်ႇၼႄးၼႃႇ၊ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄး။ ၼယၼ်ႇတိၸ မႁႃႇဝိရႃႇ သတ်ႉတမေႇၼ တထႃႇၵတႃႇ ထမ်ႇမေႇၼ ၼိယမႃႇၼၼင်ႇ ၵႃႇဢုသုယႃႇ ဝိၸႃႇၼထင်ႇ ဝႃႈၼႆၶႃႈဢေႃႈ။ ဝႃႈထႅင်ႈပႅၼ်ႇၼေႃႈ၊ သၢမ်ပႅၼ်ႇ။ ၼယၼ်ႇတိၸ မႁႃႇဝိရႃႇ သတ်ႉတမေႇၼ တထႃႇၵတႃႇ ထမ်ႇမေႇၼ ၼိယမႃႇၼၼင်ႇ ၵႃႇဢုသုယႃႇ ဝိၸႃႇၼထင်ႇ ဝႃႈၼႆၵူၺ်းၶႃႈ။ လွတ်ႈတိၵ်းတိၵ်းၶႃႈၼေႃႈ။ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄးၼႆၶႃႈၼေႃႈ။ ၼႃႇ ၵႃႇထႃႇပိူၼ်ႈဢမ်ႇသႄႉဢမ်ႇၼႄးၶႃႈ။ မီးသၢမ်ပုၵ်ႈၵႂႃႇၶႃႈၼေႃႈ။ မိူဝ်ႈၵႆႈၵေႃႈ လွတ်ႈၵႂႃႇၵမ်းဢႃႉ၊ ၵူၺ်းၵႃႈ တႆးၵေႃႉဢၼ်ယွၼ်းမႃးၼၼ်ႉ ၶဝ်ဢမ်ႇတၼ်းလႆႈယိၼ်း ယဝ်ႉၵေႃႈ ႁႃဢမ်ႇႁၼ်ဢႃႉ။ ၵမ်းၼႆႉ ၶိုၼ်းယွၼ်းလုင်းသြႃႇ ႁေႃးပၼ်ထႅင်ႈၵမ်းၼႆႉ၊ လုင်းသြႃႇၵေႃႈ ႁေႃးၵမ်းထီႉသွင်ဢဝ်ၶႃႈၼႆႉ။ ၸူမ်းဢဝ်ၶႃႈၼေႃႈ။ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်းၵူႈၵေႃႉ တီႈမႃးထွမ်ႇ တီႈမႃးပၼ်ႁႅင်းၶႃႈၼေႃႈ။ ၶႃႈ သြႃႇၶူးမိူင်းလီၶႃႈ ယွၼ်းမႂ်ႇသုင်တူင်ႉတၵ်ႉ ပေႃႈမႄႈပီႈၼွင်ႉၶဝ်ၵူႈၵေႃႉၶႃႈ။ ယွၼ်းသူးႁႂ်ႈ ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်း။ ယွၼ်းႁႂ်ႈယူႇလီမီးငိုၼ်း ယွၼ်းႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။